မႂ်ႇသုင်ၶႃႈ တုင်းတၵ်ႉ မႂ်ႇသုင် ၽူႈၵမ်ႉထႅမ် လႄႈ ၽူႈထွမ်ႇၶၢဝ်ႇ ၼုမ်ႇႁၢႆး ၸၢႆးယိင်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းၺႃးၼႂ်းဝၼ်းထီႉ 24 လိူၼ်ထီႉ 9 ပီ 2025 လိူၼ် 11 မႂ်ႇ 3 ၶမ်ႈ။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇလၢႆလၢႆႁူဝ်ၶေႃႈၶၢဝ်ႇ တေမႃးတေႃႇတႆႇၶႆႈၼႄပၼ် ၽူႈထွမ်ႇငိၼ်းႁဝ်းၶဝ် လႆႈငိၼ်းၸွမ်းၵၼ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ႁူဝ်ၶၢဝ်ႇၶေႃႈထီႉ 1 သိုၵ်းတဢၢင်း TNLA တဵၵ်းသူၼ်းၵူၼ်းမိူင်းၼမ်ႉၶမ်း ႁဵတ်းဝႂ်လိူင်သဵင်ႈလူတ်ႉၵႃး ဝႃႈၼႆၶႃႈဢေႃႈ။ ဢေႃႈၶႃႈ ႁူဝ်ၶၢဝ်ႇၶေႃႈထီႉ 2 သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၼႂ်းဝဵင်းယွင် ငၢၼ်းၵူၼ်းပၢႆႈၽေးသိုၵ်း ဢမ်ႇလႆႈတၢင်းယူတ်းယႃ ဝႃႈၼႆၶႃႈဢေႃႈ။ ႁူဝ်ၶၢဝ်ႇၶေႃႈထီႉ 3 ၽွင်းၵူၼ်းပၢႆႈၽေးသိုၵ်း ဢမ်ႇၸၢင်ႈပွၵ်ႈမိူဝ်းၶိုၼ်းဝၢၼ်ႈၽႂ်မၼ်းၶိုၼ်းၼၼ်ႉ ႁိူၼ်းယေးၼႂ်းဢိူင်ႇၼွင်ပိင် လူင်ၺႃးယႃႉၽွၵ်ႈ သွၵ်ႈတဝ်ဢဝ်ၶူဝ်းၶွင်ၵႂႃႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇၶေႃႈထီႉ 1 ၼႆၶႃႈၼေႃႈ။ ဢေႃႈၶႃႈ သိုၵ်းတဢၢင်း TNLA တဵၵ်းသူၼ်းၵူၼ်းမိူင်းၼမ်ႉၶမ်း ႁဵတ်းဝႂ်လိူင်သဵင်ႈလူတ်ႉၵႃး။ တႄႇႁူဝ်လိူၼ်သႅပ်ႇထႅမ်ႇပႃႇၼႆႉမႃး သိုၵ်းတဢၢင်း TNLA ႁဵတ်းလိၵ်ႈဢွၵ်ႇပိုၼ်ၽၢဝ်ႇ ပူၵ်းပွႆႇ ၸွမ်းၼႂ်းၵၢင်ဝဵင်းၼမ်ႉၶမ်း ႁႂ်ႈၵူၼ်းမိူင်းဝဵင်းၼမ်ႉၶမ်း ၵႂႃႇႁဵတ်းမၢႆၾၢင်လူတ်ႉၵႃး လိူဝ်ၼၼ်ႉ ၵဵပ်းပႃးၶွၼ်ႇ ၵၢၼ်ၵႃႉၶၢႆ လႄႈ ၵူႈလွင်ႈလွင်ႈ တီႈၵူၼ်းမိူင်း ဢမ်ႇလိူဝ်သေ ၵူၼ်းၶီႇလူတ်ႉၶိူင်ႈ ၶၢႆၽၵ်းၵူၺ်းၵေႃႈ ပႂ်ႉၵဵပ်းၶွၼ်ႇပႃးလႄႈ ၵူၼ်းမိူင်း ၶၢင်းပွင်ႉဝႃႈၵိၼ်းၸႂ်။ မိူဝ်ႈၼႂ်းဝၼ်းထီႉ 22 လိူၼ်ထီႉ 9 ပီ 2025 သိုၵ်းတဢၢင်း TNLA ၵူတ်ႇထတ်းလူတ်ႉၵႃးၸိူဝ်းဢမ်ႇပႆႇႁဵတ်းဝႂ်လိူင်သဵင်ႈ ၸွမ်းၼင်ႇၸဝ်ႈၼႃႈတီႈၵဵဝ်ႇၶွင်ႈ တႂ်ႈသိုၵ်းတဢၢင်း တီႈသင်ႇဢွၵ်ႇၶေႃႈပူင်ဝႆႉၼၼ်ႉၼႆ ၵူၼ်းမိူင်းၵေႃႉယူႇဝႆႉၼႂ်းဝဵင်းၼမ်ႉၶမ်း လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ လၢႆႇသဵင်ႈၵႃးၼႆႉ ၶဝ်ၵူတ်ႇထတ်းတီႈတိၼ်လွႆႁူင်းယႃၼမ်ႉၶမ်း လၢတ်ႈဝႃႈ ပေႃးပႆႇလႆႈႁဵတ်းၵေႃႈ ႁႂ်ႈၵႂႃႇႁဵတ်းဝႆးဝႆး။ မိူဝ်ႈၼႆႉ ၶဝ်တိုၵ်ႉပႂ်ႉၵူတ်ႇထတ်းလၢႆလၢႆၵူၺ်း ပႆႇၺွပ်းမိူဝ်ႈလဵဝ်။ ၵူၼ်းၶၢႆဝၢၼ်ႇၽိုၼ်းဢုၼ်ႇ တၢင်ႇသၢမ်လေႃႉ ၶၢႆယူႇၸွမ်းတၢင်းၼၼ်ႉၵေႃႈ တေလႆႈသၢင်ႈၶွၼ်ႇဝႃႈ ဝၼ်းထီႉ 19 ၼႆႉ ၶဝ်မႃးယူႇတီႈၵၢင်ဝဵင်းသေ ပႂ်ႉယိုၼ်ႈပၼ်လိၵ်ႈပွင်ႇၶၢဝ်ႇၶဝ်ၼၼ်ႉ ႁႂ်ႈၵႂႃႇႁဵတ်းတီႈလုမ်းသီႇပိၼ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ လႆႈႁူႉဝႃႈ ၵူၼ်းၶီႇလူတ်ႉၶိူင်ႈ လႄႈ ႁႃၶၢႆၽၵ်းၸွမ်းၵိဝ်ႇ လႆႈပၼ်ၶွၼ်ႇတီႈသိုၵ်းတဢၢင်း ၼိုင်ႈၵေႃႉလႂ် 15,000 ပျႃး။ ၸိူဝ်းပဵၼ်လူတ်ႉၵႃးသင်ႇၶႃႇ လႄႈ ၸုမ်းတူင်ႇဝူင်းၵူၼ်း မိူၼ်ၼင်ႇ ပရႁိတ လူတ်ႉၵႃးၸိူဝ်းမီးဝႂ်ၶွၼ်ႇပဵၼ်တၢင်းၵၢၼ် တီႈလူင်ပွင်ၸိုင်ႈသိုၵ်းမၢၼ်ႈၼၼ်ႉၵေႃႈ တိုၼ်းတေလႆႈၵႂႃႇႁဵတ်းဝႂ်လၢႆႇသဵင်ႈ ဢၼ်ၸုမ်းသိုၵ်းတဢၢင်းၶိုင်ပွင်ႁဵတ်းပၼ်ၼၼ်ႉၼႆယဝ်ႉ။ ဝၢႆးလင်ပၢင်တိုၵ်း ၽႅၼ်ယၢၼ်သိုၵ်း 1027 မႃး ၼႂ်းမိူင်းတႆးပွတ်းႁွင်ႇ လၢႆလၢႆၸႄႈဝဵင်း ၸုမ်းသိုၵ်းၵူဝ်းၵၢင်ႉ ၸုမ်းသိုၵ်းတဢၢင်း လႄႈ ၸုမ်းသိုၵ်းဢူၺ်းလီၶဝ် လၢႆလၢႆၸုမ်း ႁူမ်ႈၵၼ်ၵုမ်းၵမ်ဝႆႉ ၸႄႈဝဵင်းၵျွၵ်ႉမႄး သီႇပေႃႉ ၼမ်ႉတူႈ ၼမ်ႉၶမ်း ၸိူဝ်းပဵၼ်ၸုမ်းသိုၵ်းတဢၢင်းၵုမ်းၵမ် လႄႈ ၸႄႈဝဵင်းသႅၼ်ဝီ ၼမ်ႉပွင်ႈ ႁူဝ်ယႃႉ မိူင်းၵူဝ်း လဝ်ႉၵၢႆႇ ၸိူဝ်းပဵၼ်ၼႃႈတီႈၸုမ်းသိုၵ်းၵူဝ်းၵၢင်ႉၵုမ်းၵမ်ဝႆႉၼၼ်ႉ သိုၵ်းတင်းသွင်ၸုမ်း တဵၵ်းႁႂ်ႈၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈ ၵႂႃႇႁဵတ်းမၢႆၾၢင် ဝႂ်မုင်းႁေႃႁိူၼ်း လႄႈ ဝႂ်လၢႆႇသဵင်ႈလူတ်ႉၵႃး ဢိၵ်ႇၵႃး ႁႂ်ႈသႂ်ႇၶွၼ်ႇၵူႈလွင်ႈလွင်ႈထႅင်ႈ။ တႃႇႁဵတ်းဝႂ်လိူင်သဵင်ႈ ဝႂ်မုင်းႁေႃႁိူၼ်း မၢႆၾၢင်ၸိူဝ်းၼႆႉ သိုၵ်းတင်းသွင်ၸုမ်း ဢမ်ႇႁဵတ်းပၼ်လၢႆလၢႆသေ ၵဵပ်းငိုၼ်းတီႈၵူၼ်းမိူင်း လႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ ၵိၼ်းၸႂ် ၵႃႈၸႂ်ႉၸၢႆႇပႃးထႅင်ႈ။ ယွၼ်ႉၸုမ်းယိပ်းၵွင်ႈၵၢင်ႇ တဵၵ်းၸႂ်ႉႁဵတ်းဝႂ်ၵူႈလွင်ႈလွင်ႈ ၸုမ်းၽႂ်ၸုမ်းမၼ်းယူႇတိၵ်းတိၵ်းလႄႈ ယၢမ်းလဵဝ် ၵူၼ်းၼႂ်းမိူင်းတႆးပွတ်းႁွင်ႇ ႁူပ်ႉတၢင်းယၢပ်ႇႁၢဝ်ႈႁႅင်း ၼႂ်းၶၵ်ႉၵၢၼ်ဢွၵ်ႇၶၢဝ်းတၢင်း ဝႃႈၼႆ။ TNLA တဵၵ်းတဵင်ၵူၼ်းၶၢႆၵၢတ်ႇ ၼႂ်းဝဵင်းၼမ်ႉၶမ်း ႁႂ်ႈႁဵတ်းၵၢၼ်ၵႃႉၶၢႆ။ ၵူၼ်းၵႃႉၶၢႆ ဢၼ်ၶၢႆဝႆႉတီႈၼႂ်းၵၢတ်ႇၼမ်ႉၶမ်း ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ထုၵ်ႇၺႃးတဵၵ်းတဵင်ၸႂ်ႉႁႂ်ႈ တၢင်ႇယွၼ်းဝႂ်ႁဵတ်းၶွင်ႉလႅၼ်ႇသဵၼ်ႇ ၵၢၼ်ၵႃႉၶၢႆ ဝႃႈၼႆ။ တင်ႈတႄႇဢဝ်ၼႂ်းဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇၼႆႉမႃး ယူႇတီႈသိုၵ်းတဢၢင်း TNLA ၶဝ် ဢွၵ်ႇၶေႃႈပိုၼ်ၽၢဝ်ႇ ၸႂ်ႉႁႂ်ႈၵူၼ်းၶၢႆၵၢတ်ႇ တီႈၼႂ်းၵၢတ်ႇဝဵင်းၼမ်ႉၶမ်းၶဝ် ႁႂ်ႈၵႂႃႇယွၼ်းဝႂ်ၶွင်ႉႁဵတ်းၵၢၼ်ၵႃႉၶၢႆ တီႈလုမ်းၾၢႆႇ လိူမ်ႈလႆႈၸႄႈဝဵင်းၼႆ ၵူၼ်းပိုၼ်ႉတီႈဝဵင်းၼမ်ႉၶမ်း ၵေႃႉၼိုင်ႈ လၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼမ်ႉၶမ်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈတီႈငဝ်းလႅင်းႁုင်ႈမႂ်ႇဝႃႈ ၸႂ်ႈယဝ်ႉၶႃႈ ၵူၼ်းၵႃႉၶၢႆလႄႈ မႄႈႁဵင်ၸွၵ်း ဢၼ်မၢၼ်ႈၶဝ်ႁွင်ႉဝႃႈ သႄးတႄႇ ၶဝ်ၼၼ်ႉ လႆႈႁဵတ်းဝႂ်လုၵ်ႈငၢၼ်း လႅၼ်ႇသဵၼ်ႇ ၼိုင်ႈၵေႃႉ 15,000 ဝႃႈ ယွၼ်ႉဢမ်ႇမီးငိုၼ်းတႃႇသိုဝ်ႉ လႄႈ ၶၢႆဢွင်ႈတီႈ တႃႇပၢႆးၶၢႆ ၶဝ်လႄႈ ၸင်ႇၶၢမ်ႇလုၵ်ႉၸဝ်ႉၸဝ်ႉသေ ႁွၼ်ႇလႄႇၶၢႆၸွမ်းၵိဝ်ႇ သမ်ႉတင်းမိပ်ႇငႅၼ်း ႁႂ်ႈႁဵတ်း ပုၼ်ႉႁဵတ်းၼႆႉဝႆႉယူႇ သိုၵ်းလွႆၶဝ်ၼႆႉ လုၵ်ႈဢွၼ်ႇၶိုၼ်ႈလိၵ်ႈၶႄႇၵေႃႈ လႆႈပၼ်ၼိုင်ႈၵေႃႉလႂ် 100,000၊ ၶိုၼ်ႈတၢင်းၼွၵ်ႈလိၵ်ႈမၢၼ်ႈၵေႃႈ ၸၼ်ႉငဝ်ႈမူႇလတၢၼ်း ၼိုင်ႈၵေႃႉ 100,000 တေႃႇၸၼ်ႉၵၢင် ဢလႄႇတၢၼ်း ၼိုင်ႈၵေႃႉ 150,000၊ ၸၼ်ႉသုင် ဢထႅတ်ႉတၢၼ်း 200,000။ တႃႇႁိူဝ်းမႂ်ႇ ဢၼ်ၶဝ်ႁဵတ်းဝႆႉတီႈၶူဝ်လူင်ၼၼ်ႉ ပေႃးပဵၼ်ၵႃးတၢင်ႇႁိၼ်ၼႆ ဢမ်ႇပၼ်တႆႇၶူဝ်သေ တိုၼ်းတေလႆႈၶီႇႁိူဝ်းၶဝ်ပိူင်လဵဝ်။ ၼိုင်ႈလမ်းၼႆႉ လႆႈၸၢႆႇပၼ်ၶဝ် 500 ယွၼ်ႇငိုၼ်းၶႄႇ။ လၢႆးတႃႇတေႁွတ်ႈထႆဢဝ်ၶိုၼ်း ဢဝ်ငိုၼ်းၵူၼ်းၼမ်ႉၶမ်းႁဝ်းၼၼ်ႉ သိုၵ်းလွႆၶဝ်ႁဵတ်းၵူႈလႃးယဝ်ႉ လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄဝႃႈ ဝႂ်လိူင်သဵၼ်ႈႁဵတ်းၵၢၼ်ၵႃႉၶၢႆၼႆႉ တေလႆႈၵႂႃႇႁဵတ်းပၼ်တီႈလုမ်းၾၢႆႇ လိူမ်ႈလႆႈဢေႃႈ။ ၼိုင်ႈၵေႃႉလႂ်ၼႆႉ လႆႈပၼ်ငိုၼ်း 15,000 ပျၢၼ်းၼႆႉ တေႃႇထိုင်ယၢမ်းလဵဝ်ၼႆႉ သင်ဝႃႈဢမ်ႇမီးဝႂ်ၵၢၼ်ၵႃႉၶၢႆၼႆ ၶဝ်တေပၼ်တၢမ်ႇၸိူင်ႉႁိုဝ်ၼႆတႄႉၵေႃႈ ဢမ်ႇႁူႉၶႃႈ။ ၵူၺ်းၵႃႈ သင်ဝႃႈဢမ်ႇမီးဝႂ်ၼၼ်ႉၼႆ ၶဝ်ဢမ်ႇပၼ်ၵူၼ်းဢွၵ်ႇဝဵင်း ၶၢမ်ႈၵဵတ်ႉလၢၼ်ႇၶဝ်ၵေႃႈ ဢမ်ႇလႆႈဝႃႈၼႆဢေႃႈ လၢတ်ႈၼႄၼင်ႇၼႆ။ သိုပ်ႇသေၼႆႉၵေႃႈ ဝၼ်းထီႉ 22 လိူၼ်သႅပ်ႇထႅမ်ႇပႃႇ မိူဝ်ႈဝႃးၼႆႉ သိုၵ်းပလွင် TNLA ၶဝ်ၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇမီးဝႂ် ၼႂ်းဝဵင်းၼမ်ႉၶမ်းသေ တိုၵ်းသူၼ်းႁႂ်ႈႁဵတ်းဝႂ်ၶွၼ်ႇၼႆ ၵူၼ်းပိုၼ်ႉတီႈၼမ်ႉၶမ်းၵေႃႉၼိုင်ႈ သိုပ်ႇလၢတ်ႈထႅင်ႈၼင်ႇၼႆ။ ၵူၼ်းပိုၼ်ႉတီႈၼမ်ႉၶမ်း သိုပ်ႇလၢတ်ႈဝႃႈ မိူဝ်ႈၸဝ်ႉၼႆႉ သိုၵ်းၶဝ်ၵေႃႈ ဢမ်ႇထတ်းလႄႈ ပႆႇလႆႈပၼ်တၢမ်ႇငိုၼ်း။ ၵူၺ်းၵႃႈ ၶဝ်ထတ်းဝႃႈ လူတ်ႉၵႃးပရႁိတ လႄႈ လူတ်ႉၵႃးသင်ႇၶၸဝ်ႈၵေႃႈ လူဝ်ႇလႆႈမီးဝႂ်လိူင်သဵၼ်ႈၼႆဢေႃႈ။ ၶဝ်လၢတ်ႈဝႃႈ လူတ်ႉၵႃးတီႈၼႂ်းဝဵင်းၼမ်ႉၶမ်းၼႆႉ လူဝ်ႇလႆႈႁဵတ်းဝႂ်ၶွၼ်ႇလိူင်သဵၼ်ႈၵူႈလမ်းၼႆဢေႃႈ လၢတ်ႈၼႄၼင်ႇၼႆ။ ၵႃးဢၼ်ဢမ်ႇမီးဝႂ်လိူင်သဵၼ်ႈၼၼ်ႉ ဢိၵ်ႇၼိူဝ်သႅၼ်းမၼ်းသေ ၵႃႈၶၼ်မၼ်းမီးမွၵ်ႈ 200,000 တေႃႇ 300,000၊ ၵႃးသႅၼ်ၵၢင် 300,000 တေႃႇ 400,000 လႄႈ ၵႃးလူင် 400,000 တေႃႇ 500,000 ၼႆယဝ်ႉ။ ဝႂ်လူတ်ႉၵႃး ဢၼ် TNLA ဢွၵ်ႇမၢႆၽၢင်ဝႆႉပၼ်ၼၼ်ႉ ၸႂ်ႉတိုဝ်းလႆႈၶၢဝ်းတၢင်း 2 ပီသေ ၸႂ်ႉတိုဝ်းလႆႈၼႂ်းပိုၼ်ႉတီႈၼႃႈလိၼ် TNLA ၵုမ်းၵမ်ဝႆႉၼၼ်ႉၵူၺ်းဝႃႈၼႆ။ ယၢမ်းလဵဝ် သိုၵ်းတဢၢင်း TNLA တိုၵ်ႉၸႂ်ႉႁႂ်ႈၸဝ်ႈလူတ်ႉၵႃး ဢၼ်မီးဝႂ်ၶွၼ်ႇတီႈၼမ်ႉၶမ်း ၶိုၼ်းႁဵတ်းဝႂ်ၶွၼ်ႇထႅင်ႈပွၵ်ႈၵမ်းသွင် မိူၼ်ၼင်ႇလူတ်ႉၵႃးသုၼ်ႇတူဝ်၊ ၵႃးၸႂ်ႉတိုဝ်းၼႂ်းၵၢၼ်၊ ၵႃးတေႃႉတၢင်ႇဢွၵ်ႇၶၢဝ်းတၢင်း၊ ၵႃးတၢင်ႇၵုၼ်ႇ၊ ၵႃႉဢိၵ်ႇပႃး တင်းလူတ်ႉၵႃးဢၼ်ပဵၼ်ၶွင်ဝတ်ႉၵျွင်းလႄႈ ၸုမ်းပရႁိတၸိူဝ်းၼႆႉၵေႃႈ ဢမ်ႇဝႆႉလႆႈႁူႉၼင်ႇၼႆ။ မိူဝ်ႈၼႂ်းလိူၼ်မေႇ 2025 ပူၼ်ႉမႃးၼၼ်ႉၵေႃႈ ႁွင်ႈၵၢၼ်ၾၢႆႇမၢႆၽၢင်လႄႈ ၵုမ်းၵမ်လူတ်ႉၵႃး သိုၵ်းတဢၢင်း TNLA ၶဝ်လႆႈပိုၼ်ၽၢဝ်ႇဝႃႈ လူတ်ႉၵႃးသုၼ်ႇတူဝ်၊ လူတ်ႉၵႃးဢၼ်ၸႂ်ႉတိုဝ်းၼႂ်းၵၢၼ်၊ လူတ်ႉၵႃးတေႃႉတၢင်ႇ ၵူၼ်းဢွၵ်ႇၶၢဝ်းတၢင်းလႄႈ လူတ်ႉၵႃးတၢင်ႇၵုၼ်ႇ ၵႃႉတီႈၼႂ်းၸႄႈဝဵင်းၼမ်ႉၶမ်းလႄႈ ၼမ်ႉသၼ်ႇ ဢၼ်ယူႇပႃႈတႂ်ႈ TNLA ၵုမ်းၵမ်ဝႆႉၼၼ်ႉ တေႁဵတ်းပၼ်ဝႂ်လႅၼ်ႇသဵၼ်ႇလူတ်ႉၵႃးသေ ၶွၼ်ႇလႄႈ ၵႃႈၸႂ်ႉၸၢႆႇတႄႉ ဢိၵ်ႇၼိူဝ်သႅၼ်းလူတ်ႉၵႃးသေ မီး 200,000 တေႃႇထိုင် 50,000 ၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ၽွင်းၵူၼ်းပၢႆႈၽေးသိုၵ်း ဢမ်ႇၸၢင်ႈပွၵ်ႈမိူဝ်းၶိုၼ်းဝၢၼ်ႈၽႂ်မၼ်းၶိုၼ်းၼၼ်ႉ ႁိူၼ်းယေးၼႂ်းဢိူင်ႇၼွင်ပိင်လူင် ၺႃးယႃႉၽွၵ်ႈ သွၵ်ႈတဝ်ဢဝ်ၶူဝ်းၶွင်ၵႂႃႇ ဝႃႈၼႆၶႃႈ။ ယွၼ်ႉသိုၵ်းမၢၼ်ႈလႄႈ သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်သေ ၽွင်းၵူၼ်းမိူင်းၼႂ်းပိုၼ်ႉတီႈ ၼႂ်းဢိူင်ႇၼွင်ပိင်လႄႈ ဝၢၼ်ႈႁိမ်းႁွမ်း ၸႄႈဝဵင်းၵျွၵ်ႉမႄး လႄႈ ပၢႆႈၽေးပၢင်တိုၵ်း ၼပ်ႉႁူဝ်ႁဵင် ဢမ်ႇပႆႇၸၢင်ႈပွၵ်ႈမိူဝ်းၶိုၼ်းဝၢၼ်ႈၽႂ်မၼ်းလႆႈ လိူၼ်ပၢႆယဝ်ႉလႄႈ ႁိူၼ်းယေးၵေႃႈ လႆႈထုၵ်ႇလၵ်ႉၸူၼ် လႄႈ သိုၵ်းမၢၼ်ႈၶဝ်ၵေႃႈ ယႃႉၽွၵ်ႈသွၵ်ႈတဝ်ဢဝ်ၶူဝ်းၶွင် သမ်ႉပေႃးမၢၵ်ႇမိူဝ်ၵႂႃႇသဵင်ႈသေ ဢၼ်ၵိၼ်လႆႈ ၸႂ်ႉတိုဝ်းလႆႈ ဢၼ်မီးဝႆႉၼႂ်းၸွမ်းၼႂ်းလၢၼ်ႉ ၼႂ်းႁိူၼ်းၵူၼ်းမိူင်းၼႂ်းပိုၼ်ႉတီႈ သမ်ႉပေႃးဢမ်ႇလိူဝ်သင်ၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ဝၢၼ်ႈၼွင်ပိင်လူင်လႄႈ ဝၢၼ်ႈႁိမ်းႁွမ်း ၵမ်ႈၽွင်ႈၼၼ်ႉ တပ်ႉသိုၵ်းမၢၼ်ႈ ၵုမ်းၵမ်လႆႈၶိုၼ်းယဝ်ႉသေတႃႉ ၵူၺ်းၵႃႈ တေႃႇထိုင်မိူဝ်ႈလဵဝ်ၼႆႉ ယင်းဢမ်ႇပႆႇပၼ်ၶႂၢင်ႉႁႂ်ႈၵူၼ်းမိူင်းပွၵ်ႈမိူဝ်းၶိုၼ်းဝၢၼ်ႈၽႂ်မၼ်းလႆႈ ႁူႉၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ႁဝ်းၶႃႈလႆႈပၢႆႈဢွၵ်ႇႁိူၼ်းႁဝ်းၶႃႈၼႆႉ မီးလိူၼ်ပၢႆယဝ်ႉ။ ၽိူဝ်ႇႁဝ်းၶႃႈမိူဝ်းၸႂ်းတူၺ်း ႁဝ်းၶႃႈ ၵႅပ်ႉၼိုင်ႈၼၼ်ႉ လႆႈႁၼ်ဝႃႈ ႁိူၼ်းယေးႁဝ်းၶႃႈ ထုၵ်ႇၺႃးၽွၵ်ႈယႃႉသွၵ်ႈတဝ်ၶူဝ်းၼႂ်းမၢၵ်ႇမိူဝ်လူင်ဝႆႉ။ ၶႂ်ႈဝႃႈၵူႈႁိူၼ်း ၶူဝ်းၶွင်ၵိၼ်ၶွင်ၸႂ်ႉ ၸွမ်းၼႂ်းလၢၼ်ႉၼႂ်းႁိူၼ်းၸိူဝ်းၼႆႉၵေႃႈ ဢဝ်ၵႂႃႇသဵင်ႈမူတ်း သမ်ႉပေႃးဢမ်ႇၵိုတ်းလိူဝ်သင်ယဝ်ႉၶႃႈ။ ငဝ်းလၢႆးမၼ်းႁၢင်ႈႁၢႆႉႁႅင်းလိူဝ် တႄႉဢေႃႈ လၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈပဵၼ်ပၢင်တိုၵ်းလႄႈ ဢမ်ႇမီးလွင်ႈႁူမ်ႇလူမ်ႈ လူမ်ႈတဵမ်ထူၼ်ႈသေ ၽွင်းၵူၼ်းမိူင်းၼႂ်းပိုၼ်ႉတီႈ လႆႈငိူင်ႉၶၢႆႉႁႃ ပၢႆႈၵႂႃႇယူႇဢွင်ႈတီႈလွတ်ႈၽေးဝႆႉတင်းမူတ်းယဝ်ႉသေ တေႃႈလဵဝ်သမ်ႉ ႁိူၼ်းယေး ထုၵ်ႇၺႃးၽူႈလၵ်ႉလႄႈ သိုၵ်းၶဝ်ၽွၵ်ႈယႃႉၸိူင်ႉၼႆ ပဵၼ်ၸႂ်ဢမ်ႇလီတႄႉတႄႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼွင်ပိင် ဢၼ်လႆႈပၢႆႈၽေးဝႆႉၵေႃႉၼိုင်ႈ လၢတ်ႈၼႄငဝ်းလႅင်းႁုင်ႈမႂ်ႇထႅင်ႈဝႃႈ ၶႃႈႁဝ်းလႆႈယိၼ်းၶၢဝ်ႇဝႃႈ သိုၵ်းမၢၼ်ႈဢၼ်ယူႇတီႈၼႂ်းၼွင်ပိင် ၶူဝ်ၵိုဝ်ႈၸိူဝ်းၼၼ်ႉ ၶဝ်သွၵ်ႈယႃႉတဝ်ၶူဝ်းၶွင်ၼႂ်းႁိူၼ်းယေးႁဝ်းၶႃႈၵူၼ်းမိူင်း ဢမ်ႇထၢတ်ႇဢမ်ႇဝၢႆးၼႆလႄႈ မိူဝ်ႈဝၼ်းထီႉ 21 လိူၼ်ထီႉ 9 ပီ 2025 ၼၼ်ႉ ၽိူဝ်ႇဝႃႈႁဝ်းၶႃႈ ၸူဝ်းၵၼ်မိူဝ်းၸႂ်းတူၺ်းၼၼ်ႉ လႆႈႁၼ်ၶူဝ်းၼႂ်းႁိူၼ်းႁဝ်းၶႃႈ ၺႃးသိုၵ်းမၢၼ်ႈသွၵ်ႈတဝ်ဝႆႉ တႃႇၶဝ်တေပၼ်ႁဝ်းၶႃႈ ၶဝ်ႈမိူဝ်းၸႂ်းႁိူၼ်းၶိုၼ်းၼၼ်ႉ ႁဝ်းၶႃႈလႆႈဢုပ်ႇၼႄလွင်ႈတၢင်း ယၢပ်ႇၽိုတ်ႇၵိၼ်းၸႂ်ႁဝ်းသေ ၶဝ်ၸင်ႇတေပၼ်ၶဝ်ႈမိူဝ်းၸႂ်းဢေႃႈ ဝႃႈၼႆ။ ၽိူဝ်ႇမိူဝ်းယဝ်ႉ ၶဝ်သမ်ႉဝႃႈ ၶဝ်ပၼ်ၶဝ်ႈၵူၺ်း ၶဝ်ဢမ်ႇပၼ်ၶိုၼ်းဢွၵ်ႇ ၶႃႈဝႃႈ ပေႃးတေဢွၵ်ႇၶိုၼ်းတႄႉ သူယႃႇပေၶဝ်ႈမႃးယဝ်ႉ ဝႃႈၼႆ ႁင်းႁဝ်း။ ယဝ်ႉၵေႃႈ ၶဝ်ထၢမ်ဝႃႈ ပေႃးသူတေၶႂ်ႈယူႇပႂ်ႉႁိူၼ်းသူၵေႃႈ ႁႂ်ႈႁွင်ႉပူႇၵႄႇၵူၼ်းလူင်သူမႃးႁေ ႁဝ်းတေပေႃႉပုင်ႇသူလႄႈ တၢင်းႁိူၼ်းသူႁေ ၼႄၵူၼ်းလူင်ႁဝ်း ယဝ်ႉၵေႃႈ ႁႂ်ႈမီး ဢီႇထွင်ႇၸူႉလႄႈ မၢတ်ႈပုင်ႇတိၼ်ႇၸိူဝ်းၼႆႉ ဝႃႈၼႆထႅင်ႈ။ ၶူဝ်းၶွင်ၵူၼ်းၼႂ်းပွၵ်ႉၼႂ်းယွမ်ႇ တီႈၼႂ်းဢိူင်ႇၼွင်ပိင်ႁဝ်းၼႆႉ ဢၼ်ဢမ်ႇသွၵ်ႈဢမ်ႇယႃႉၼႆႉ ဢမ်ႇမီးသေႁိူၼ်းၶႃႈ။ ၶဝ်ၽွၵ်ႈယႃႉတဝ်ၵူႈႁိူၼ်းၶႃႈယဝ်ႉ တိုၼ်းဢမ်ႇလွတ်ႈသေႁိူၼ်းသေပွၵ်ႉသေလင်ၶႃႈ။ တေႃႈလဵဝ်ႁဝ်းၶႃႈၵေႃႈ ပေႃးၶႂ်ႈမိူဝ်းႁိူၼ်းၼႃႇယဝ်ႉလႄႈ ပေႃးမိူဝ်းၸႂ်းႁိူၼ်းသေ ထၢမ်တီႈသိုၵ်းမၢၼ်ႈ ၶဝ်သမ်ႉလၢတ်ႈ လိင်ႉၵႂႃႇလိင်ႉမႃးႁေဝႃႈ ထႅင်ႈ 20 ဝၼ်း ၵမ်းဝႃႈထႅင်ႈ 3 ဝၼ်း ၵမ်းဝႃႈထႅင်ႈ 5 ဝၼ်း ဝႃႈပူၼ်ႉၵႂႃႇယဝ်ႉ ႁဵတ်းၼႆတိၵ်းၶႃႈဢေႃႈ။ ယွၼ်ႉသင်လႄႈ ၶဝ်ဢမ်ႇၶႂ်ႈပၼ်ၶႂၢင်ႉႁဝ်းၶႃႈမိူဝ်းယူႇၵေႃႈ ဢမ်ႇႁူႉယဝ်ႉ။ သိုၵ်းတႄႉ တီႈၼွင်ပိင်ၼႆႉ တေႃႈလဵဝ်မီးသိုၵ်းမၢၼ်ႈၸုမ်းလဵဝ်ၵူၺ်းယဝ်ႉၶႃႈလူး။ လွင်ႈၼႆႉ ႁဝ်းၶႃႈဢမ်ႇပွင်ႇၸႂ်သေဢိတ်းၶႃႈ လၢတ်ႈၼႄၼင်ႇၼႆ။ ယွၼ်ႉၶွင်ႇသီႇသိုၵ်းမၢၼ်ႈလႄႈ တပ်ႉပွင်းၸုသိုၵ်းတဢၢင်း TNLA၊ TPLA၊ PDF ၶဝ်ပဵၼ်ပၢင်တိုၵ်းၵၼ်မႃး တႄႇၸဵမ်မိူဝ်ႈလိူၼ်ဢေႃးၵတ်ႉ ပူၼ်ႉမႃးၼၼ်ႉသေ ႁဵတ်းႁႂ်ႈၵူၼ်းမိူင်းဢၼ်ယူႇၼႂ်းထုင်ႉၼွင်ပိင်လႄႈႁိမ်းႁွမ်း ၸမ်မွၵ်ႈ 20 ဝၢၼ်ႈ ႁူဝ်ၼပ်ႉၵူၼ်းၸမ်မွၵ်ႈ 10,000 ၵေႃႉပၢႆ လႆႈငိူင်ႉပၢႆႈၽေးပၢင်တိုၵ်း မီးမႃးၶၢဝ်းတၢင်းလိူၼ်ပၢႆယဝ်ႉသေ တေႃႈလဵဝ် ၵူၼ်းၸိူဝ်းပၢႆႈၽေးၼႆႉ လူဝ်ႇတၢင်းၸွႆႈထႅမ် တၢင်းၵိၼ်တၢင်းယမ်ႉ ႁိပ်ႈၼႅတ်ႈၶိုၵ်ႉၶၵ်ႉဝႆႉတႄႉတႄႉၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၼႂ်းဝဵင်းယႂႃႇငၢၼ်ႇ ၵူၼ်းပၢႆႈၽေးသိုၵ်း ဢမ်ႇလႆႈတၢင်းယူတ်းယႃ ဝႃႈၼႆၶႃႈ။ ဢေႃႈၶႃႈ တႄႇၵၢင်လိူၼ်သႅပ်ႇထႅမ်ႇပႃႇၼႆႉမႃး သိုၵ်းမၢၼ်ႈထႅမ်ႁႅင်းသိုၵ်း ၼပ်ႉႁူဝ်ပၢၵ်ႇၵေႃႉ ၶဝ်ႈၼႂ်းဢိူင်ႇၸွၵ်ႉၺႅတ်ႉ ၼႂ်းၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်း ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ဢမ်ႇၸၢင်ႈၵႂႃႇယူတ်းယႃတူဝ် ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်။ ၾၢႆႇသိုၵ်းမၢၼ်ႈ ထူဝ်းသိုၵ်း ထႅမ်ႁႅင်းသိုၵ်း ၶဝ်ႈၼႂ်းဢိူင်ႇ ၼႂ်းဝၢၼ်ႈ ၵူတ်ႇထတ်းၵူၼ်းဝၢၼ်ႈ ၸွမ်းသူၼ်ၸွမ်းႁႆႈ ပေႃႉထုပ်ႉၵူၼ်းဝၢၼ်ႈပႃး လိူဝ်ၼၼ်ႉ ၵႆႉလႄႇလမ်းပိုတ်းယိုဝ်း ၵွင်ႈလူင် လွတ်ႇငိူတ်ႈၵူၼ်းဝၢၼ်ႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ။ ၵူၼ်းၸၢႆး ဢႃႇယု 30 ပီ လၢတ်ႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈၶဝ် ပၵ်းတပ်ႉဝႆႉၼႂ်းဝၢၼ်ႈ မီးဝူင်ႈပၢႆယဝ်ႉ ပႆႇမိူဝ်းၶိုၼ်း တၢင်းၼႆႉ ၶဝ်ၶဝ်ႈထူဝ်းသိုၵ်းၵူႈဝၼ်း။ ပေႃးၶဝ်ၶဝ်ႈထူဝ်းသိုၵ်းၸိူင်ႉၼႆ ၵူၼ်းဝၢၼ်ႈၵေႃႈ ဢမ်ႇႁတ်းၵႂႃႇမႃးယဝ်ႉ။ ပေႃးႁၼ်ၵူၼ်းၵႂႃႇသူၼ်ၵႂႃႇႁႆႈ ထၢမ်တႂ်ႈထၢမ်ၼိူဝ် ပေႃးဢမ်ႇမႅၼ်ႈမဵဝ်း ပေႃႉထုပ်ႉပႃး ၵႆႇၵူၼ်းဝၢၼ်ႈၵေႃႈ ၵႆႉႁႅမ်ၵိၼ်ပႅတ်ႈၼႃႇ ဝႃႈၼႆ။ လိူဝ်ၼၼ်ႉ သိုၵ်းမၢၼ်ႈ ႁွင်ႉ ပိဝ်ႇၸေႃးထီး ၸုမ်းၶွၼ်ႉတဝ်ႉသိုၵ်းမၢၼ်ႈ ၶဝ်ႈမႃးၼႂ်းဝၢၼ်ႈ ပႂ်ႉၵူတ်ႇထတ်းၵူၼ်းၼႂ်းဝၢၼ်ႈသေ သိုၵ်းမၢၼ်ႈထူဝ်းသိုၵ်းၵႂႃႇတၢင်းၾၢႆႇႁွင်ႇ ဝႃႈၼႆယဝ်ႉ။ ယွၼ်ႉသိုၵ်းမၢၼ်ႈထူဝ်းသိုၵ်းၶဝ်ႈၼႂ်းဝၢၼ်ႈ မိၼ်းပႃႇလွင်ႇလႄႈ ၵူၼ်းပၢႆႈၽေးသိုၵ်း လူဝ်ႇတၢင်းယူတ်းယႃတူဝ်ၼၼ်ႉ ဢမ်ႇၸၢင်ႈဢွၵ်ႇဝၢၼ်ႈၵႂႃႇယူတ်းယႃ လူဝ်ႇတၢင်းၸွႆႈထႅမ်ယႂ်ႇယႂ်ႇ ဝႃႈၼႆယဝ်ႉ။ ၼၢင်းယိင်းၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈၽူႈတွႆႇႁွၵ်ႈဝႃႈ ၸူဝ်ႈဝူင်ႈဝၢင်းၼႆႉ သိုၵ်းမၢၼ်ႈၵႆႉထႅမ်ႁႅင်းသိုၵ်းမႃးၼႃႇ ၵူၼ်းပၢႆႈၽေးသိုၵ်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ တႃႇၵိၼ်တႃႇယမ်ႉၵေႃႈ ဢမ်ႇၵုမ်ႇထူၼ်ႈ။ ၼႂ်းၵူၼ်းပၢႆႈၽေးသိုၵ်းၼၼ်ႉ ၵမ်ႈၼမ်တႄႉ ပဵၼ်ၵူၼ်းထဝ်ႈ လုၵ်ႈဢွၼ်ႇ လူဝ်ႇယႃႇယႃ ယုတ်းယႃဝႆႉ ပေႃးသိုၵ်းမၢၼ်ႈထူဝ်းသိုၵ်းၶဝ်ႈမႃးၼႆ ဢမ်ႇၸၢင်ႈၵွၼ်ႇယုတ်းယႃ ဝႃႈၼႆ။ ၼႂ်းဝၼ်းထီႉ 22 လိူၼ် 12 ပီ 2024 ၼၼ်ႉၵေႃႈ သိုၵ်းမၢၼ်ႈထူဝ်းသိုၵ်း ၶဝ်ႈၵူတ်ႇထတ်းၼႂ်းဝၢၼ်ႈမိၼ်းပလွင်ႇသေ ၽဝ်ႁိူၼ်းၵူၼ်းပိုၼ်ႉတီႈ တီႈဝၢၼ်ႈမိၼ်းပလွင်ႇ ႁိူၼ်းၵူၼ်းမိူင်းမီး 200 သိုၵ်းမၢၼ်ႈၽဝ်လႄႈ မႆႈၵွႆၵႂႃႇ 170 ပၢႆ။ ၼႂ်းလိူၼ်ဢေႃးၵတ်ႉ ပီ 2025 ၼႆႉ သိုၵ်းမၢၼ်ႈၶဝ်ၽဝ်ထႅင်ႈလႄႈ ၵူၼ်းဝၢၼ်ႈမိၼ်းပလွင်ႇ 800 ပၢႆ လႆႈငိူင်ႉပၢႆႈၽေးသိုၵ်းဝႆႉထႅင်ႈၼႆယဝ်ႉ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈယိုတ်းမိူင်း တေဢွၼ်ၼမ်းၸတ်းႁဵတ်းၼႆႉ ၼႂ်းၸုပ်ႈၼိုင်ႈ ၼႂ်းဝၼ်းထီႉ 28 လိူၼ် 12 ပီ 2025 ၼၼ်ႉ ဢမ်ႇပႆႇပႃးဝဵင်းယႂႃႇငၢၼ်ႇ ယွၼ်ႉၼၼ် သိုၵ်းမၢၼ်ႈထႅမ်ႁႅင်းသိုၵ်းမႃး ၶိုၵ်ႉၶိုၵ်ႉယႂ်ႇယႂ်ႇၼႆယဝ်ႉ။ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၸွင်ႈၶၢဝ်ႇႁဝ်းၶဝ် တင်းမူတ်းတင်းသဵင်ႈ။ ယွၼ်းသူးယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။